မႂ်ႇသုင်ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပေႃးထိုင်မႃးၼႂ်းဝၼ်းထီႉ 26 လိူၼ်မၢတ်ႉၶျ် ပီ 2022 ၼႆႉ ယူႇတီႈၸုမ်းၵပၵ ၾၢႆႇပိုတ်ႇၵၢတ်ႇ တင်းၾၢႆႇၸုမ်းၽူႈၵွၼ်းၸႄႈဝဵင်းၵဵင်းတုင်ၶဝ် တေပိုတ်ႇၵၢတ်ႇၸဝ်ႈၾႃႉ ၵၢတ်ႇၵဝ်ႇၶိုၼ်း တီႈဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်းၼႆႉ ယွၼ်ႉတၢင်းပဵၼ်ၵေႃႈတိုၵ်ႉၽႄႈလၢမ်းယူႇလႄႈ ၵူၼ်းမိူင်းၶဝ်တႄႉ မီးလွင်ႈမႆႈၸႂ် လွင်ႈတေပိုတ်ႇၵၢတ်ႇၶိုၼ်းၼႆႉ ၼႆၶႃႈ။ ဢေႃႈ ၸႂ်ႈ ၸႂ်ႈ ၶဝ်တေၸတ်းဢႃႈ ဝၼ်းထီႉ 26 ၼႆႉ ၶဝ်တေၸတ်းႁဵတ်းဝၼ်းၵၢတ်ႇၵဝ်ႇ။ ၼၼ်ႉၵေႃႈ ဢမ်ႇၸၢင်ႈဝႃႈၸိူင်ႉႁိုဝ်ၼေႃႈ။ ႁဵတ်းၵေႃႈ ဢၼ်ၵူၼ်းၵူဝ် ၵူၼ်းၵူဝ်ၼၼ်ႉၵေႃႈ တေဢမ်ႇမိူဝ်း ဢၼ်ၵူၼ်း ပွႆႇမၼ်းပဵၼ်ႁၢင်ႈၼိုင်ႈ ပွၵ်ႈၵၼ်ၺႃးၼႆၵေႃႈ ၵႂႃႇၼၼ်ႉ ၵေႃႈပဵၼ်လႆႈတႄႉ ဢမ်ႇၶႂ်ႈၶဝ်ႁဵတ်းၼၼ်ႉၼႃႇၼေႃႈ။ ယၢင်ႇ တၢင်းပိူၼ်ႈသမ်ႉ ပၢႆႈၽေးဝႃႈ ပၢႆႈသိုၵ်းဝႃႈၼႆ ထိုင် ၶူဝ်ႇဝိတ်ႉၵေႃႈ ႁင်းၶူဝ်ႇဝိတ်ႉဢေႃႈၼၼ်ႉၼႃႇၼေႃႈ။ ပေႃးဝႃႈ ဢၼ်ၵူၼ်းပဵၼ်ၵေႃႈ တိုၵ်ႉပဵၼ်ဢၼ်ၼၼ်ႉၼႃႇ။ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းမႃး မိူဝ်ႈပီ 2019 မႃးၼႆႉသေ ဝၼ်းၵၢတ်ႇၸဝ်ႈၾႃႉ ၵၢတ်ႇၵဝ်ႇ ဢမ်ႇလႆႈပိုတ်ႇ။ မိူဝ်ႈပီ 1930 ၸဝ်ႈၵွၼ်ႇၵႅဝ်ႈ ဢိၼ်းထလႅင် ပူင်ဝႃႈ ၵၢတ်ႇၸဝ်ႈၾႃႉ မိူင်းၵဵင်းတုင်ၼႆႉ မၼ်းၵႅပ်ႈၼႆသေ ၸင်ႇၶႂ်ႈၵႂႃႇႁဵတ်းၵၢတ်ႇထႅင်ႈတီႈၼိုင်ႈ ဢၼ်ပဵၼ်ၵၢတ်ႇလူင်ဝဵင်းၵဵင်းတုင်ယၢမ်းလဵဝ်။ ဝၢႆးၼၼ်ႉ ၼင်ႇႁိုဝ်ၾိင်ႈထုင်းတေဢမ်ႇႁၢႆ တေပဵၼ်တီႈမၢႆတွင်းၼႆသေ ၸတ်းႁဵတ်းပၢင်ၵၢတ်ႇၶိုၼ်းမႃး ၶၢႆတီႈၵၢတ်ႇၵဝ်ႇၶိုၼ်း ၼိုင်ႈပီၼိုင်ႈပွၵ်ႈ။ ၼႆႉတႄႉ ဢွၼ်ၵၼ်ႁွင်ႉဝႃႈ ဝၼ်းၵၢတ်ႇၸဝ်ႈၾႃႉ တေႃႇထိုင်ဝၼ်းမိူဝ်ႈၼႆႉ ၼႆၶႃႈ။ ၼႂ်းဝၼ်းၵၢတ်ႇၼၼ်ႉ ၵူၼ်းမိူင်းပိုၼ်ႉတီႈၶဝ် ဢဝ်တၢင်းၵိၼ် ၾိင်ႈထုင်း ၶူဝ်းၼုင်ႈတၢင်းဝႆႉ ၸိူဝ်းၼႆႉ မႃးၵႃႉၶၢႆတေႃႇၵၼ် ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။